လၵ်ႉ ၸွင်ႇလွင်ႈဢၼ်သွင်ပႃးၶႃႈၼႃႇ။ ဢူဝ်ႈ သဵင်ပွင်ႇမၼ်း 4,600 ဝၢတ်ႇ။ ၶဝ်ၵေႃႈထွင်ႇၵၼ်ၼႆဢႃႈ။ မီးၵူၼ်းယိပ်းၵၼ်ယဝ်ႉၶႃႈ။ ယိပ်းယဝ်ႉၵေႃႈ ယိပ်းယဝ်ႉၶႃႈလႄႈ ပေႃးတင်ႈပႆၼႆႉ ၵေႃႈယိပ်းၶႃႈလႄႈ။ ဢေႃႈ ယိၼ်းလႆႈၶႃႈၶႃႈ လုၵ်ႈၶွင်မႂ်းၼႆႉၶႃႈ ၶွင်မႂ်းၵေႃႈ ၶွင်လႄႈၶႃႈ လၢမ်းသၢင်ႈပဵင်းၶႃႈ ၸွင်ႇယွမ်းၶႃႈ။ ဢေႃႈ ပႆၼၼ်ႉလႄႈၵေႃႈ ၶွင်မႂ်း ပႆၵေႃႈၶႃႈလႃႈ။ ဝီႇတီႇဢူဝ်ႇ။ ၶႃႈ။